ၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ ၸူးၸႂ်ပုတ်းၸႂ်ၶၢတ်ႇ ၵႂၢႆႇၶႂ်ႈပၢတ်ႇၶႂ်ႈထိုဝ် ၸူးၸႂ်ႁၢဝ်ႈၸႂ်ၵျၢမ်ႇ ယၢမ်းလႂ်ၵေႃႈထၢမ်တႅၼ်း ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင် ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်းႁိူၼ်း ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ ၽွၼ်းလီ သြႃႇသမႃးၸဝ်ႈႁဝ်းၶႃႈလႄႈ ယွၼ်းၵူမ်ႈၵွမ်ႈၼွမ်းဝႆႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈတၢင်းၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ တေလႆႈမႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ယဝ်ႉၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸွမ်းၵၼ်သေၵမ်းၶႃႈဢေႃႈ။ မၢႆၽူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶုၼ်တၢင်ႇၵႃႈမီးၼႂ်းၼႃး ၶုၼ်တၢင်ႇၵႃႈမီးၼႂ်းၼႃး။ ၶုၼ်တၢင်ႇၵႃႈမီးၼႂ်းၼႃး ၶုၼ်တၢင်ႇၵႃႈမီးၼႂ်းၼႃး။ ၵွင်ငိုၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ယူႇဢိူဝ်ႈ။ ၵွင်ငိုၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵွင်ငိုၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ယူႇဢိူဝ်ႈ။ ၵွင်ငိုၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း လီဢဝ်ယူႇဢိူဝ်ႈ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈႁၼ်ႁၼ်မႃးယဝ်ႉ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈႁၼ်ႁၼ်မႃးယဝ်ႉ။ သၢင်းၵႅၼ်ႇ ပွင်ႇႁၼ်သေႁေႃးမႃးၼၼ်ႉ မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵူၼ်းတၢင်းတႃမီးၼႂ်းၼႃႈ ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၵူၼ်းတၢင်းတႃမီးၼႂ်းၼႃႈ ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ်။ ၵူၼ်းတၢင်းတႃမီးၼႂ်းၼႃႈ ၵူၼ်းတၢင်းတႃမီးၼႂ်းၼႃႈ ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၵူၼ်းတၢင်းတႃမီးၼႂ်းၼႃႈ ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ်။ ၵူၼ်းတၢင်းတႃမီးၼႂ်းၼႃႈ။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ဢွၵ်ႇၸႂ်သေႁွင်ႉၸွမ်းတၢင်း မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ဢွၵ်ႇၸႂ်သေႁွင်ႉၸွမ်းတၢင်း မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈ ပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈ ႁၼ်ႁၼ်မႃးယဝ်ႉ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈ ပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈ ႁၼ်ႁၼ်မႃးယဝ်ႉ။ လိၵ်ႈဢၼ်သၢင်းၵႅၼ်ႇ ပွင်ႇႁၼ်သေတႅမ်ႈမႃးၼၼ်ႉ မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ လိၵ်ႈဢၼ်သၢင်းၵႅၼ်ႇ ပွင်ႇႁၼ်သေႁေႃးမႃးၼၼ်ႉ မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵူၼ်းတၢင်းတႃမီးၼႂ်းၼႃႈ ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၵူၼ်းတၢင်းတႃမီးၼႂ်းၼႃႈ ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ်။ ၵူၼ်းတၢင်းတႃမီးၼႂ်းၼႃႈ ၵူၼ်းတၢင်းတႃမီးၼႂ်းၼႃႈ ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၵူၼ်းတၢင်းတႃမီးၼႂ်းၼႃႈ ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ်။ ၵူၼ်းတၢင်းတႃမီးၼႂ်းၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈၵၼ် တေႃႇသြႃႇ သမ်ႇမႃႇသင်ႇၶႃႇ တေႃႇၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇလႄႈ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇငိၼ်းၶႃႈၼေႃႈ။ ပဵၼ်မႃးထႅင်ႈဢေႃႈၶႃႈ မၢႆၽူင်းၼေႃႈ ၵပ်းသိုပ်ႇယၢပ်ႇထူၼ်ႈ ဢၵူဝ်းတွႆႇ သွင်သၢမ်ပၢတ်ႈၵွၼ်ႇၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်တီႈၶွမ်ႇပၼီႇ တီႈပိူၼ်ႈပၼ်ႁဝ်းၶႃႈၸႂ်ႉမၢႆၽူင်း ပေႃးၸိူင်ႉၼင်ႇၼၼ်ၵေႃႈ ၶတ်းၸႂ်တွႆႇၶႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၼႆလႄႈ ႁဝ်းၶႃႈၸွႆႈၵၼ်မႃးဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ် ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် သိုပ်ႇသၢၼ် ပွင်ၵၢၼ်ၼႃႈၵၢၼ် ၼႃႈဝၢၼ်ႈၼႃႈမိူင်း ၸိူဝ်ႉၶိူဝ်းႁဝ်း ၼင်ႇႁိုဝ်တေလႆႈယုၵ်ႉယွင်ႈ တၢင်းပဵၼ်ယူႇၶွင်ၶိူဝ်းတႆး ႁႂ်ႈမီးၼႃႈမီးတႃ မီးၵႃႈမီးၶၼ် ယူႇၼႂ်းၵမ်ႇၽႃႇလေႃးၵႃႉ ၸွမ်းပိူၼ်ႈၵႂႃႇ။ ၵႂၢမ်းတီႈလႆႈလေႃႇမုၼ်တူၼ်ၸႂ်ပၼ် မိူဝ်ႈၵႆႈၵေႃႈ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ သဵၼ်ႈတၢင်းၵႃႈမီးၼႂ်းၼႃး။ ပႅၵ်ႉသမ်ႉဝႃႈ မွင်ပွၵ်ႈၼမ်ႉၵႂၢမ်း ဝႃႇၸႃႇၶွင်ၵူၼ်းၼႆႉ မွင်ပွၵ်ႈၵူၼ်းယွင်ႈၼႃႇ ႁွင်ႉၵႂၢမ်းလဵၼ်ႈၸွမ်းၵႄႈၵိဝ်ႇၵၢင်ဝၢၼ်ႈ မၼ်းႁူႉတႄႉၶႃႈ။ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၸၢတ်ႈလႂ်ပၢၼ်လႂ် ပိူၼ်ႈဢမိင်ႉၶျႃႉမႃး ၵႂႃႇၵိူတ်ႇပဵၼ်ၵူၼ်း ၵႂႃႇပဵၼ်ၵူၼ်းယွင်ႈၼႃႇ ၵူၺ်းၼႃႇ တေလႆႈမီးပိင်ႇၺႃႇၺၢၼ်ႇၼႃႇ ယႃႇပေလႆႈႁႅမ်ငႅၼ်းၽႂ်ထႅင်ႈ။ ၵေႃႈတေလႆႈႁပ်ႉၶၢမ်ႇဢဝ်ဝူတ်ႈၵၢမ်ႇတီႈၼၼ်ႈမႃး။ ၵိူတ်ႇပဵၼ်ပၢၼ်ၵူၼ်း တေလႆႈပဵၼ်ၵူၼ်းႁၢင်ႈလီၵူၼ်းလဝ်းၼႃႇ။ ၸိူင်ႉၼင်ႇၼႆၵေႃႈမီးလူးၼေႃႈ ၵၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် ၼႂ်းၵမ်ႇၽႃႇလေႃးၵႃႉ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ထိုင်တေလႆႈမီးသႃႇသၼႃႇ တႃႇတီႈတေၼပ်ႉယမ်ၵူဝ်းၵႂၢႆး ၼင်ႇႁိုဝ်ႁဝ်းၶႃႈတေလႆႈမီး တၢင်းလီဢၢႆတေႃႇဝူတ်ႈတေႃႇၵၢမ်ႇ။ ၼႂ်းပႃႇလိပိူၼ်ႈႁွင်ႉဝႃႈ ၽူႈလႂ်လႆႈမီးသႃႇသၼႃႇယူႇၼႂ်းၸႂ်ၵေႃႈ ၽူႈၼၼ်ႉၵေႃႈတေလႆႈပွင်ႇလႅင်းၼႂ်း ႁိရိဢေႃးတပ်ႉပႃႇ။ ပီႈၼွင်ႉႁဝ်းၶႃႈ လီဢၢႆတေႃႇဝူတ်ႈတေႃႇၵၢမ်ႇ တေႃႇတၢင်းမိူၵ်ႈတၢင်းလိူင်ႇ တီႈတေလႆႈမၢပ်ႇမႂ်ငိတ်ႈဢဝ်ၶွင်ပိူၼ်ႈၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ဢမ်ႇမီးတၢင်းသိုဝ်ႈယူဝ်း တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇၼႃႈၵၢၼ် တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်း ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်းၸႃႉပိူၼ်ႈ မေႃၽတ်း မေႃႁေႃး မေႃလူ မေႃတူၺ်း မေႃထွမ်ႇ မေႃယိၼ်းတႄႉ ဢလူဝ်ႇလူဝ်ႇ ပိူၼ်ႈမီးႁိရိဢေႃးတပ်ႉပႃႇ ပီႈၼွင်ႉႁဝ်းၶႃႈ လီဢၢႆတေႃႇဝူတ်ႈတေႃႇၵၢမ်ႇ တေႃႇတၢင်းမိူၵ်ႈတၢင်းလိူင်ႇ တႃႇတီႈတေႁႃလဵင်ႉတွင်ႉ ပိူၼ်ႈၶတ်းၸႂ်ယူႇ ၵူႈၶမ်ႈၵူႈၼႂ် ၵူႈၶိင်ႇၼႃႇလီႇ မွင်ယၢမ်း ၼႂ်း 24 ၼႆႉ။ ဢူဝ်ႈ ၶိင်ႇၼႆႉ တၢၼ်ႇလီလုၵ်ႉၵႂႃႇႁဵတ်းၵၢၼ်ယဝ်ႉၼႄႇၼႆ။ ဢူဝ်ႈ ၶိင်ႇၼႆႉ တၢၼ်ႇလီယူႇၸွမ်းလုၵ်ႈၸွမ်းလၢင်း ႁဵတ်းၶဝ်ႈႁဵတ်းၽၵ်း လဵင်ႉၽူဝ်လဵင်ႉမေးၵၼ်ၼႄႇၼႆ။ ၼၼ်ႉၵွပ်ႈပိူဝ်ႈဝႃႈ ပိူၼ်ႈမီးတၢင်းၵျၢမ်းမႃးၶတ်းၸႂ်သေလႄႈ ဢၼ်လႂ် တီႈမၼ်းတေႁဵတ်းႁႂ်ႈႁဝ်းလႆႈတုၵ်ႉၶယၢပ်ႇၵိၼ်း ဢၼ်ဝႃႈၼၼ်ႉ ပိူၼ်ႈလီဢၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူဝ်လုၵ်ႈလၢင်းလႆႈလီဢၢႆ ၵွပ်ႈပိူဝ်ႈ ပေႃႈမႄႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵူဝ်ပေႃႈၵူဝ်မႄႈ ယႃႇတိၵႃႇ ပီႈလႄႈၼွင်ႉ လႆႈတူၵ်းတၢင်းလီဢၢႆ ၼႂ်းပၢၼ်ၵူၼ်း ၸိူဝ်းၸႃႉပဵၼ်လုၵ်ႈလၢင်း လုၵ်ႈလၢင်းပိူၼ်ႈၵေႃႈ ဢမ်ႇႁတ်းၵႂႃႇမိူၵ်ႈၵႂႃႇလိူင်ႇ ဢမ်ႇႁတ်းၵႂႃႇမၢပ်ႇမႂ်ငိတ်ႈဢဝ်ၶွင်ၽႂ် မီးတၢင်းသိုဝ်ႈယူဝ်း ယူႇတေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇၼႃႈၵၢၼ် ၼၼ်ႉၵွပ်ႈပိူဝ်ႈဝႃႈ မီးႁိရိဢေႃးတပ်ႉပႃႇ ယူႇၼႂ်းမၢၵ်ႇႁူဝ်ၸႂ်ယူႇတႃႇသေႇၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၽၢၵ်ႇတွၼ်ႈပၼ်ပီႈၼွင်ႉတႆးႁဝ်း ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၶတ်းၸႂ်ဢေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ႁဝ်းတေမီးႁိရိဢေႃးတပ်ႉပႃႇ ယူႇၼႂ်းၸႂ်လႆႈ မၼ်းဢမ်ႇၵဵဝ်ႇလူၺ်ႈလွင်ႈဢႃႇယွႆႇ မၼ်းဢမ်ႇၵဵဝ်ႇလူၺ်ႈလွင်ႈပိင်ႇၺႃႇၺၢၼ်ႇဝႃႈ ၵဝ်ဢမ်ႇပႆႇဢွင်ႇတၢၼ်းၼၼ်ႉ ၵဝ်ဢမ်ႇပႆႇဢွင်ႇၸၼ်ႉၸွမ် ၵဝ်ဢမ်ႇပႆႇလႆႈပဵၼ်တွၵ်ႉတႃႇ ၵဝ်ဢမ်ႇပႆႇမီးႁိရိဢေႃးတပ်ႉပႃႇ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်း ပေႃးႁဝ်းၸွႆႈၸၵ်းၸုင်လုၵ်ႈလၢင်းႁဝ်း ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ ဢူဝ်ႈ ဢၼ်ၼၼ်ႉၶွင်ပိူၼ်ႈ ဢၼ်ၼၼ်ႉၶွင်ႁဝ်း ဢၼ်ၼၼ်ႉဢမ်ႇၸႂ်ႈၶွင်ႁဝ်း ဢၼ်ၼၼ်ႉပဵၼ်ၶွင်ထႅင်ႈၵေႃႉၼိုင်ႈ လုၵ်ႈဢွၼ်ႇမၼ်းၵေႃႈ တေမေႃလိူၵ်ႈယွႆႈ ၵွပ်ႈပိူဝ်ႈပေႃႈမႄႈပဵၼ်တီႈတႅၵ်ႇတီႈတူၺ်းပၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းဝူၼ်ႉႁႂ်ႈလီ တၢင်းႁဵတ်းႁႂ်ႈလီ တၢင်းလၢတ်ႈႁႂ်ႈလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ၸဵဝ်းလႆႈၶွႆၵၼ် ၵူႈၸဝ်ႈၵူႈပႃး ၼင်ႇတီႈလႆႈသူးတွင်းတိူင်ႇၵၢဝ်ႇႁႃ ၵူႈၶမ်ႈၵူႈၼႂ်ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 7 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 9 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်းမွၵ်ႇ ႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယတူဝ်ၶိင်း တင်းယိင်းလႄႈၸၢႆး တႃႇဝုၼ်ႇပုၼ်ႈၽွၼ်း တေၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ႁၢင်ႈႁႅၼ်းသိူင်ႇသိမ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၸၢတ်ႈၼႆႉလႄႈၸၢတ်ႈၼႃႈ။ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး ပႂ်ႉထႃႈထွမ်ႇယိၼ်း ထွမ်ႇလိၵ်ႈထွမ်ႇတြႃးၸွမ်းၵၼ်ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ မွင်ၵေႃႈ ပူႇသိၼ်ၼၢႆးသိၼ် ၵႂႃႇၼွၼ်းၵၢၼ်ၼွၼ်းၵျွင်း ၵႂႃႇၼွၼ်းသိၼ်ႁႃႈ ၵွပ်ႈပိူဝ်ႈဝႃႈ လုၵ်ႈလၢင်းလုၵ်ႈလၢၼ် တေလႆႈၵႂႃႇႁဵတ်းၵၢၼ်ၵၼ် ဢမ်ႇလႆႈၵႂႃႇသူင်ႇ ၵေႃႈၵႂႃႇသူင်ႇဝႆႉမိူဝ်ႈၼႆႉသေလႄႈ ၼွၼ်းၵျွင်းသိၼ်ႁႃႈၼိုင်ႈၶိုၼ်း ၼွၼ်းၵျွင်းသိၼ်ပႅတ်ႇၼိုင်ႈၶိုၼ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း ဢမ်ႇဝႃႈမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ် 9 ဢမ်ႇဝႃႈ 9 မႂ်ႇ 9 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်းၶွင်ၵူၼ်း ၵျႃႇသပတေးလႄႈၸၼီႇ ၸၼီႇလႄႈၵျႃႇ တေၽတ်းလႄႈသဝ် သဝ်လႄႈၽတ်း ၸိူဝ်းၸႃႉလႆႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆး မိူဝ်ႈၼႆႉ ဢမ်ႇပႆႇလီတႆႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 9 လွင်ႈၼႆႉ တႃႇႁဝ်းတေဢဝ်ၽႆးၸပ်းတဵၼ်းတႆးလႆႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ဝၼ်းမိူဝ်ႈၽုၵ်ႈၼေႃႈ ၵၢင်ၼႂ်လႆႈ ၵၢင်ၶမ်ႈလီ။ ဝၼ်းဢင်းၵႃႇ ဝၼ်းၵၢၼ်းတီႈ 12 လိူၼ် 9 လွင်ႈ 12 ၶမ်ႈ ၼႄႇ 2 ဝၼ်းၼႆႉ ၵိုတ်းထႅင်ႈ 2 ဝၼ်းၵူၺ်း။ သွင်လုၵ်ႈဝၼ်းၼႆႉၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ် 9 လွင်ႈ ပဵၼ်လိူၼ်ၵိၵ်ႈၶႃႈ တေလႆႈလပ်းၵူပ်ႉ လိူၼ် 9 တေၵႂႃႇလပ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 14 တေပဵၼ်လိူၼ် 9 လွင်ႈ 14 ၶမ်ႈ ၼႂ်း ၼိူဝ်ၵၢင်ႁၢဝ် လိူၼ်ၵေႃႈတေလပ်းသိင်ႇၽိတ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 14 လိူၼ်လပ်း ၽိင်ႈထုင်းၸိူဝ်ႉၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵူႈသမ်ႇၵူႈလွင်ႈ ၸဵမ်မၼ်းတေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး တေၸႃႉႁဵတ်းတၢင်းမၢၵ်ႈမီးၸီးပွႃးယေး ၶႂၢၵ်ႈတၢင်းမၢၵ်ႈမီးၸီးပွႃးယေး တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉၽုၺ်ႇပၢင်လိၵ်ႈပၢင်တြႃး ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၶႃႈ ၼႂ်းလိူၼ်လပ်း ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈလပ်း ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉ တႆးဢၢင်းတႆးတဵၼ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၸိူဝ်းၸႃႉပဵၼ်ပီမႃႉၶၢမ်ႇၼႄႇ ဝၼ်းမႃႉၶၢမ်ႇၼႄႇ ၼမ်ႉၵၢမ်ႇၵဵဝ်ႇၸတႃႇဝုတ်ႉၵၢမ်ႇဢူၼ်ႈပိူဝ်ႉၼႄႇ ၸိူဝ်းၸႃႉၵႂႃႇၺႃးၽိူဝ်ႉၺႃးၽီ ၵႂႃႇၽႃႇဢတၢတ်ႈပိူၼ်ႈမႃးၼႄႇ ၺႃးဢၸုၼ်းပိူၼ်ႈမႃးၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၸုၼ်းၵေႃႈမီးယူႇၶႃႈ ပႅၵ်ႉသမ်ႉဝႃႈ ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇတၢၼ်ႇလႂ် မွင်ၵေႃႈ ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈၶႃႈ၊ ပိူၼ်ႈၶႂ်ႈလႆႈႁဝ်းၶႃႈ ႁဝ်းဢမ်ႇၶႂ်ႈလႆႈပိူၼ်ႈၶႃႈ၊ ၵႂႃႇၸၢင်ႈႁႂ်ႈပိူၼ်ႈႁဵတ်း ၼင်ႇႁိုဝ်ႁဝ်းၶႃႈတေၸႂ်ပိူင်ႈ ၼင်ႇႁိုဝ်ႁဝ်းၶႃႈတေလႆႈလူႉသုမ်းၵွပ်ႈပိူဝ်ႈၶဝ် မၼ်းၵေႃႈတိုၵ်ႉမီးယူႇ။ မၼ်းတေၶဝ်ႈမႃး ၺႃးၽႃႇပူပ်ႉသႂ်ႇတူဝ်ႁဝ်းလႆႈၵေႃႈ မိူဝ်ႈၼမ်ႉၵၢမ်ႇၵဵဝ်ႇၸတႃႇႁဝ်း မၼ်းဢူၼ်ႈမၼ်းပိူဝ်ႉ ပေႃးၸိူင်ႉၼင်ႇၼၼ် ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၶိူဝ်းတႆးႁဝ်း ထိုင်လႆႈၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း ထိုင်လႆႈၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း။ ပေႃးလိူၼ်လပ်း ပိူၼ်ႈႁႂ်ႈလွႆးပႅတ်ႈ သုၵ်ႈပႅတ်ႈ ထူၺ်ႈပႅတ်ႈ ထုတ်ႈပႅတ်ႈ ထွၼ်ပႅတ်ႈ ၸိူဝ်းၸႃႉၽူႈမီးၼမ်ႉၵၢမ်ႇၵဵဝ်ႇၸတႃႇ ဢမ်ႇႁိုဝ်ႁိုင်ပိူင်သႂ်။ ဢမ်ႇၼၼ် ၸိူဝ်းၸႃႉပိူၼ်ႈၼပ်ႉယမ်ၵူဝ်းၵႂၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈဝၼ်းလိူၼ်မူၼ်း ၵူႈဝၼ်းလိူၼ်လပ်း ပိူၼ်ႈဢမ်ႇၵၢၼ်ႉၵျႃႉၶႃႈ။ လိူၼ်လပ်းပိူၼ်ႈၵေႃႈတႆႈပႅတ်ႈ ၵေႃႈပွင်ႇဝႃႈ ၵႃႇယတူဝ်ၶိင်း တင်းယိင်းလႄႈၸၢႆး ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ပီႈၸေးငိုၼ်းၶမ်း ဢမ်ႇမီးႁၢင်ႈမႃးယႃႉတဝ်ႈၵဝ်ႇပိူၼ်ႈလႆႈ။ ၸဝ်ႈၶွင်သႅင်ၶမ်းယႂ်ႇယႂ်ႇဝႃႈ ၸဝ်ႈၶွင်သႅင်တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းႁိူၼ်းၵေႃႈယဝ်ႉ ၶၢႆၶူဝ်းၵုၼ်ႇၵေႃႈယဝ်ႉ ၸွင်ႇႁၼ်ၶႃႈ တီႈပိူၼ်ႈၼပ်ႉယမ်ယူႇတႃႇသေႇ မီးၶႃႈ။ ၸူၼ်ၽူႈလၵ်ႉမႃးၸူၼ်ႁိူၼ်းပိူၼ်ႈဝႃႈ ဢဝ်ၶမ်းတူႉမႃးၶၢႆပၼ်ပိူၼ်ႈဝႃႈ ႁိူၼ်းယေးပီႈၸေးပိူၼ်ႈ ၺႃးၾႆးမႆႈဝႃႈ ၼမ်ႉလုပ်ႇၼမ်ႉၼွင်ဝႃႈ ပိူၼ်ႈၺႃးၶႃႈ။ ၵွပ်ႈဢီႈသင်လႃႇ ၵူႈဝၼ်းလိူၼ်လပ်းမႃး ပိူၼ်ႈလႆႈၼပ်ႉယမ်ပုၵ်ႉၸေႃႇၵူဝ်းၵႂၢႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈသေလႄႈ ၼင်ႇႁိုဝ် ၵႃႇယတူဝ်ၶိင်း တင်းယိင်းလႄႈၸၢႆးလႄႈ ပီႈၸေးႁိူၼ်းယေးငိုၼ်းၶမ်းၼၼ်ႉ တေႁူပ်ႉထူပ်းတၢင်းႁိုင်ပိူင်သႂ်သေလႄႈ ပဵၼ်ဢၼ်တေႇဝတႃႇ သြႃႇသမႃး ၽီႁေႃၽီႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ပိူၼ်ႈလႆႈၵႅတ်ႇၶႄႁႄႉၵင်ႈပၼ် ၵွပ်ႈပိူဝ်ႈဝႃႈ တၢင်းၵျၢင်ႉလီၵမ်လီၶွင်ႁဝ်းလႄႈ တိူင်ႇဢဝ်ၵုင်ႇၵုၼ်းမုၼ်ငဝ်း တေႇဝတႃႇ တီႈလူလွမ်လုမ်းလႃး ၵႃႇယတူဝ်ၶိင်း တင်းယိင်းလႄႈၸၢႆး တင်းပေႃႈလႄႈမႄႈ မႄႈလႄႈပေႃႈ ပေႃႈမႄႈလုၵ်ႈၵၼ်ၼႄႇ ႁိူၼ်းယေးပီႈၸေးႁဝ်း ပိူၼ်ႈၵေႃႈမီးၸဝ်ႈၶွင် မီးၽီပႂ်ႉယူႇ ပိူၼ်ႈၵႅတ်ႇၶႄႁႄႉၵင်ႈပၼ် ဢမ်ႇႁႂ်ႈႁဝ်းၶႃႈၼၼ်ႉ လႆႈႁူပ်ႉထူပ်းၽေးၶဵၼ်ၼၼ်ႉတလေး။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတၢင်းမိူင်းတႆး တီႈလႆႈႁၼ်ၶႃႈ ၸိူဝ်းၸႃႉလႆႈပုၵ်ႉၸေႃႇၵူဝ်းၵႂၢႆႇ ဢလူဝ်ႇလူဝ်ႇ လမ်းယိုဝ်းၵၼ် ပေႃႇၸေးလေး ၽၵ်းတူႁဝ်းၽုၺ်ႇဝႆႉ ၸႂ်ပေႃးဢမ်ႇလီ ႁဝ်းပၢႆႈၵႂႃႇယူႇၼႂ်းလုၵ်ႈလိၼ်ပုၼ်ႉ ယူႇဝႃႈ ပိူၼ်ႈတေမႃးမႅပ်ႇၼႂ်းႁိူၼ်းႁဝ်း ၵူဝ်ဝႃႈပိူၼ်ႈဢဝ်မၢၵ်ႇၵွင်ႈ ယိုဝ်းသႂ်ႇႁိူၼ်းႁဝ်း ၵူဝ်ၺႃးမၢၵ်ႇမေႃႇထႃႇ ပဵၼ်ဝႃႈၵႂႃႇထႅင်ႈႁိူၼ်းၶႃႈ ဢမ်ႇၶဝ်ႈႁိူၼ်းႁဝ်း တီႈႁဝ်းလႆႈၽုၺ်ႇၽၵ်းတူဝႆႉ ၸွင်ႇႁၼ်ၶႃႈ။ ၵေႃႈမီးသြႃႇသမႃးတီႈလီလီ တေႇဝတႃႇတီႈလီလီ ပိူၼ်ႈတေမီးၽီလီၽီမျၢတ်ႈ ၵႅတ်ႇၶႄႁႄႉၵင်ႈပၼ်ႁဝ်း မိူဝ်ႈႁဝ်းလႆႈယွၼ်းသူးတွင်းတိူင်းၼၼ်ႉ ၵွပ်ႈပိူဝ်ႈပိူၼ်ႈလႆႈပုၵ်ႉၸေႃႇၵူဝ်းၵႂၢႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ယူႇတႃႇသေႇ ၶွင်သုင်းသွင်ႇလၵ်းသွင်ႇ ၶူးဝႃးၸဝ်ႈႁဝ်းၶႃႈ ယူႇတီႈၶဵင်ႇၽြႃးတီႈႁိူၼ်းၼၼ်ႉ ၼၼ်ႉၵွပ်ႈပိူဝ်ႈဝႃႈ ႁဵတ်းႁႂ်ႈပီႈၸေးႁိူၼ်းယေး ၵေႃႈဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတလေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၵႂႃႇၺႃးထႅင်ႈႁိူၼ်းလင်ၼိုင်ႈ ပဵၼ်ႁိူၼ်းမုင်းၶႃး ပိူၼ်ႈလႅၼ်ႈၶဝ်ႈၵႂႃႇမႅပ်ႇ ၼႂ်းၼၼ်ႉ မႅၵ်ႉၶႃႈ မၢၵ်ႇမေႃႇထႃႇၵေႃႈ လူင်းသႂ်ႇႁိူၼ်းပိူၼ်ႈ ၾႆးမႆႈလႆႈမႆႈႁိူၼ်းပႅတ်ႈ လႆႈသုမ်းလႆႈသဵင်ႈယဝ်ႉ ၸင်ႇၵွႆႈၶုၵ်းၶူၼ်ႉဝူၼ်ႉလႆႈဝႃႈ ပိူၼ်ႈၵႂႃႇပုၵ်ႉၸေႃႇတီႈလႂ်ၼေႃႈ ပိူၼ်ႈၵႂႃႇၵူဝ်းၵႂၢႆႇတီႈလႂ်ၼေႃႈ။ ၸိူဝ်းၸႃႉပိူၼ်ႈမီးတၢင်းမဵတ်ႉတႃႇတြႃးၵေႃႈ ၵဵဝ်ႇၸႃႉပိုတ်ႇၽုၺ်ႇပၼ်သဵၼ်ႈတၢင်း ၸၵ်းၸူဝ်းဢဝ်ၵႂႃႇလႆႈၵႂႃႇ ပုၵ်ႈၸေႃႇၶွင်တႄႉတႄႉ မႃးဝႆႉၵူဝ်းၵႂၢႆး ပဵၼ်ပုၼ်ႈၽွၼ်းလီၶႃႈ။ သၢႆႁဝ်းၶႃႈ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ ၽူႈလႂ်ၼပ်ႉယမ်ၵူဝ်းၵႂၢႆး တေပဵၼ်ပုၼ်ႈၽွၼ်းလီၶႃႈၼေႃႈ။ မၼေႃးၵၢမ်ႇႁဝ်း တေၸဵဝ်းမူတ်းၸဵဝ်းသႂ် တေၸဵဝ်းတႅတ်ႈၸဵဝ်းၸၢင်ႈ ဢထၢင်ႇယိူင်းမၢႆႁဝ်း ၼင်ႇႁိုဝ်တေလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႆႈမႃးသေႇၼေႇယႃႉ တဝ်ႈၵဝ်ႇလႄႈ သမ်ႉၸႂ်ႈ တေႃႇၸဝ်ႈလႂ်ပႃးလႂ် ၸိူဝ်းၸႃႉႁူပ်ႉထူပ်းၺႃးၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပွင်ႇၸႂ်လီၶႃႈ။ မိူၼ်ၼင်ႇမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် တႃႇတီႈတေဢဝ်ၾႆးၸပ်းတဵၼ်းတႆႈ တႆႈ 8 ဝၼ်း လိူၼ် 9 လပ်း တႆႈဢဝ်ၼႂ်းဝၼ်းလိူၼ် 10 မႂ်ႇ 2 ၶမ်ႈ တႆႈ 8 ဝၼ်း ၵျႃႇသပတေး ဝၼ်းၽတ်းတီႈ 14 တႆႈဢဝ်ၶိုၼ်းၼႂ်းဝၼ်းၸၼေႇ ဝၼ်းသဝ်တီႈ 16 တေပဵၼ်လိူၼ် 10 မႂ်ႇ 2 ၶမ်ႈၶႃႈၼေႃႈ။ ဝၼ်းတႆႈ 8 လိူၼ်လပ်းၵေႃႈ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈ ဝၼ်းတႆႈဢဝ်ၶိုၼ်းၵေႃႈ ပေႃႈမႄႈလုၵ်ႈပွင်လွၵ်းၵၼ်လႆႈ ၼႂ်းဝဵင်းၵဵင်းမႆႇ ပေႃးတေၵႂႃႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆးလႆႈတီႈလဵဝ်ဢေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ဢေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမႃႇတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း တီႈၵျွင်းဝတ်ႉၽြႃးသီၸွမ်တွင်း တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းၵႂႃႇဝႆႈပၼ်ယဝ်ႉ တီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ႁဝ်းၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃး တၢင်းၽႄတီႈၵျေႃႇလႄး တၢင်းၽႄဢွၼ်တၢင်းသုတ်းၼၼ်ႉၼေႃႈ တေမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် တေမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ပုၵ်ႈၸေႃႇလႆႈတီႈၼၼ်ႈ။ ၵူၺ်းၼႃႇဝႃႈ ၸိူဝ်းၸႃႉၵႂႃႇပုၵ်ႈၸေႃႇမႃးဝႆႉမိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဢမ်ႇပႆႇလီတေၸႃႉပၢင်းၶိုၼ်ႈၵူဝ်းၵႂၢႆး ၶႅၼ်းတေႃႈ ဢဝ်ဝႆႉတီႈၶဵင်ႇၽြႃး ၵူဝ်းၵႂၢႆးဝႆႉတီႈၶဵင်ႇၽြႃး ယႃႇပေၶျႃႉဝႆႉတီႈတႅမ်ႇၼေႃႈ။ ၶွင်မီးၵႃႇထႃႇ ၶွင်မီးဢႃႇၸရိယ ၸုၵ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ယဝ်ႉ ပဵၼ်တီႈလီ ၼပ်ႉယမ်ၵူဝ်းၵႂၢႆး ယႃႇပေၶျႃႉဝႆႉတီႈတႅမ်ႇ မိူဝ်ႈၼႆႉ ဢမ်ႇပႆႇလီတႆႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ပၢႆပေႃးပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေး ငိူင်ႉဝႄႈၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈယူႇတီႈၵဝ်ႇ ႁဵတ်းမႃးႁႃလႆႈထူၼ်ႈ ၶၢႆႉၵႂႃႇယူႇတီႈမႂ်ႇ ဢီႈသင်ၵေႃႈ ယုပ်ႈယွမ်းတိၵ်းတိၵ်း ႁဵတ်းၵႂႃႇႁဵတ်းမႃး ၼႃႈၵၢၼ်ၵေႃႈ သုၵ်ႉယုင်ႈ ၼႃႈႁိူၼ်းၵေႃႈ ၵဝ်ထၢမ်ပႅတ်ႈမႂ်း မႂ်းထၢမ်ပႅတ်ႈၵဝ် ၵမ်းၵေႃႉၼၼ်ႉယူႇလီ ၵေႃႉၼႆႉယူႇလီ ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ယုၵ်ႉၶၢႆႉမိူဝ်ႈၼႆႉ ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉ ယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ မိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈၾႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ၽဝ်ႁႆႈၽဝ်ၼႃး ၽဝ်ထၢၼ်ႇ ဢမ်ႇလီႁဵတ်းၶႃႈ ငိူင်ႉဝႄႈလွင်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈၼေႃႈ တေၸႃႉႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈၵႂႃႇ ဢမ်ႇမျၢတ်ႈဢမ်ႇမၢၼ်ႇ ၼႃႈၵၢၼ်ၵေႃႈဢမ်ႇၶိုၼ်ႈယႂ်ႇ ငိူင်ႉဝႄႈၶႃႈ။ မိူဝ်ႈၼႆႉ ပႅၵ်ႉသမ်ႉဝႃႈပဵၼ်ဝၼ်းၽိတ်းၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ မိူဝ်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် မိူဝ်ႈၽုၵ်ႈတေၵႂႃႇၵၢၼ်ၵႂႃႇၵျွင်းဢေႃႈ ပွင်ပႃႇရမီႇ သၢင်ႈၵုသူဝ်ႇဝႆႉၶႃႈ ပၢၼ်ပဵၼ်ၵူၼ်း ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈၺႃး ၽႂ်လႂ်ၵျိူဝ်းၸႃးၵေႃႉၼၼ်ႉၵေႃႈ တေလႆႈၸဵဝ်းဢွင်ႇ ၽႂ်လႂ်သူးတွင်းတိူင်ႇတႃႇသေႇ သႅင်ၾႆးတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ တေလႆႈထွင်ႇပိုင်ႈ ႁူပ်ႉထူပ်းၺႃး ၽူႈတီႈလႆႈတႅမ်ႈၼႃႇမ ၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယုဢသၢၵ်ႈ သႂ်ႇတီႈလႅမ်တဵၼ်းသေလႄႈ သူးတွင်းတိူင်ႇ တေလႆႈႁူပ်ႉထူပ်းၺႃး တၢင်းႁိူဝ်ႈႁိူင်းပိူင်းသႂ် ပိူၼ်ႈဢွၼ်တၢင်း။ ၸႂ်ႉပၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆး တေၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈတီႈလဵဝ်ၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃပေႃး။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃး ၵႂႃႇၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ။ ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ် တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ တၢင်းဝဵင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆး ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၼေႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ၶႃႈ ပီႈၼွင်ႉဝဵင်းႁႅင်ႁဝ်းၶႃႈၼေႃႈ ပီႈၼွင်ႉတၢင်းၵွင်းလူမ်းဝႃႈ မႁႃႇထၢတ်ႈဝႃႈ ပီႈၼွင်ႉသႅၼ်ႁႆ ပီႈၼွင်ႉပႃႇၽႆႇ ၵႂႃႇတီႈဝၢၼ်ႈပႃႇၽႆႇၼၼ်ႉၶႃႈ တီႈသႅင်ႇႁိူၼ်း ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇယႂ်ႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မုင်ႈပွၵ်ႉသၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈဝဵင်းပဵင်းလူင် တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ တေသိုဝ်ႉလူတ်ႉလႃးၵႃးၶီႇ ၼႂ်းလိူၼ်ၵဝ်ႈလွင်ႈ ၸွင်ႇမီးဢေႃႈၶႃႈၼႄႇ။ ၵမ်းတေမႃးသပ်းလႅင်းၼႄပၼ်ၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ၵႂၢမ်းထႅင်ႈပုၵ်ႈၼိုင်ႈၶႃႈ။ ၸိုဝ်ႈဝႃႈ ၵွတ်ႇၶေႃးၸူၵ်းထူင် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေမိုတ်ႈၵိုဝ်းၽႂ် တေဢဝ်ၽႂ်မႃးပဵၼ်တႆးၵေႃႉတႆးသေလီတေႃႇၵၼ် တေႁူမ်ႈပွင် ဢႃႇလၢင်ႇ လွင်ႈၵႃႉလွင်ႈၶၢႆ ၶူဝ်းၵုၼ်ႇႁူမ်ႈၵၼ် ၸိူင်ႉၼင်ႇႁိုဝ် တေဢဝ်ၽႂ်မႃးပဵၼ်ၽူဝ်ပဵၼ်မေး တေဢဝ်မႃးပဵၼ်ပေႃႈလုၵ်ႈ တေဢဝ်မႃးပဵၼ်မႄႈလုၵ်ႈ ပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ်သေလႄႈ ၵူၼ်းႁဝ်း မၼ်းတေလႆႈၸႂ်ႉၶိင်ႇၼႃႇလီႇ မွင်းယၢမ်းတၢၼ်ႇလႂ် တေလႆႈၸႂ်ႉ ႁူဝ်ဝၼ်း ႁူဝ်ဝူင်ႈ ႁူဝ်လိူၼ် ႁူဝ်ပီ ၸွင်ႇၵႆႉပဵၼ်ၽွၼ်းလီၼႆ ထွမ်ႇယိၼ်းၸွမ်းၵၼ်ၶႃႈ။ ၼမ်ႉၵႂၢမ်းၸၢႆးသၢႆမၢဝ်း ၵွတ်ႇၶေႃးၸူၵ်းထူင် မီးတၢင်းမဵတ်ႉတႃႇတြႃး သျႄးၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈ ၵူၼ်းႁဝ်းၼႆႉ ႁဵတ်းၵေႃႉၵၼ်ႁိုဝ် ၸွင်ႇတေႁူႉၸႂ်ၵၼ်။ ၵႂႃႇၼႆႉၵေႃႈ လႆႈၸွမ်းမိူဝ်း၊ မႃးၼႆႉၵေႃႈ လႆႈၸွမ်းၵႂႃႇ၊ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိုတ်းထၢင်ႇဝႃႈ ဢူၺ်းၵေႃႉလီယဝ်ႉ။ ဢေႃႈ ၵူၼ်းႁဝ်းၼႆႉ ပွင်တၢင်းၵႃႈၵၼ် ၸွင်ႇတေႁူႉၸႂ်ၵၼ်။ သႃႇၼႆႉၵေႃႈ လႆႈၸွမ်းသိုဝ်ႈ၊ သုမ်းၼႆႉၵေႃႈ လႆႈၸွမ်းၶၢမ်ႇ၊ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိုတ်းထၢင်ႇဝႃႈ ဢူၺ်းၵေႃႉလီယဝ်ႉ။ ပေႃးတူၺ်းၼႃႈမၼ်း ယုမ်ႇတေႃႇမႂ်းယဝ်ႉ၊ သမ်ႉပႃးတင်းမိုဝ်း ၵွတ်ႇၶေႃးမႂ်းယဝ်ႉ။ ၵမ်းၼိုင်ႈမႃး မၼ်းတေၸူၵ်းထွင်ႇ လႅၼ်ႈၵိၼ်မႂ်းယဝ်ႉ။ မီးၸိူဝ်းၼၼ်ႉၼႆၼေႃႈ။ ငိၼ်းပိူၼ်ႈဝႃႈ ၵူၼ်းႁၢင်ႈလီၼႆႉၸႂ်ႁၢႆႉ ၵူၼ်းႁၢင်ႈႁၢႆႉၼႆႉၸႂ်မၼ်းလီၼႃႇ ၼႆယဝ်ႉယူႇ။ သဵင်ဝၢၼ်ဝၢၼ် ဝၢၼ်ၶူမ်ဝႆႉတၢင်းၼႂ်း မိူင်းၵူၼ်းၼႆႉ ထုၵ်ႇၸီႇၼႃႇယဝ်ႉ။ ဢေႃႈ ၵူၼ်းႁဝ်းၼႆႉ ႁဵတ်းၵေႃႉၵၼ်ႁိုင် ၸွင်ႇတေႁူႉၸႂ်ၵၼ် ၵႂႃႇၼႆၵေႃႈ လႆႈၸွမ်းမိူဝ်း မႃးၼႆၵေႃႈ လႆႈၸွမ်းၵႂႃႇ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိူဝ်းထၢင်ႇဝႃႈ ဢူၺ်းၵေႃႉလီယဝ်ႉ။ ဢေႃႈ ၵူၼ်းႁဝ်းၼႆႉ ပွင်တၢင်းၵႃႈၵၼ် ၸွင်ႇတေႁူႉၸႂ်ၵၼ် သႃႇၼႆၵေႃႈ လႆႈၸူမ်းၸွမ်း သုမ်းၼႆၵေႃႈ လႆႈၸွမ်းၶၢမ်ႇ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိူဝ်းထၢင်ႇဝႃႈ ဢူၺ်းၵေႃႉလီယဝ်ႉ။ ပေႃးတူၺ်းၼႃႈမၼ်း ယုမ်ႇတေႃႇမႂ်းယဝ်ႉ သမ်ႉပႃးတင်းမိုဝ်း ၵွတ်ႇၶေႃးမႂ်းယဝ်ႉ ၵမ်းၼိုင်ႈမႃး မၼ်းတေၸုၵ်းထွင်ႇ လႅၼ်ႈၵိၼ်မႂ်းယဝ်ႉ။ ဢေႃႈ ၵူၼ်းႁဝ်းၼႆႉ သင်ပေႉမီးၸိူဝ်းၼၼ်ႉၼႆၼေႃႈ။ ငိၼ်းပိူၼ်ႈဝႃႈ ၵူၼ်းႁၢင်ႈလီၼႆႉ ၸႂ်ႁၢႆႉ၊ ၵူၼ်းႁၢင်ႈႁၢႆႉၼႆႉ ၸႂ်မၼ်းလီၼႃႇ ၼႆယဝ်ႉယူႇ။ သဵင်ဝၢၼ်ဝၢၼ် ဝၢၼ်ၶူမ်ဝႆႉတၢင်းၼႂ်း မိူင်းၵူၼ်းၼႆႉ ထုၵ်ႇၸီႇၼႃႇ ၼႆယဝ်ႉယူႇ။ သဵင်ဝၢၼ်ဝၢၼ် ဝၢၼ်ၶူမ်ဝႆႉတၢင်းၼႂ်း မိူင်းၵူၼ်းၼႆႉ ထုၵ်ႇၸီႇၼႃႇယဝ်ႉ။ ၸူမ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈတၢင်း ႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး ဢဝ်တီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉပႃးၼေႃႈ။ ၵႂၢမ်းတႆးႁဝ်း ဢွၵ်ႇတၢင်းယူႇထုပ်ႉပႃးၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ လႅင်းယူႇထုပ်ႉ ပဵၼ်ၸိုဝ်ႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ၊ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ၼမ်ၼမ်သေလႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၼေႃႈ၊ ၵႂႃႇၶၢႆၼႂ်းသူဝ်ႇသျႄႇဝႃႈ ၵႂႃႇၶၢႆတီႈၼၼ်ႈတီႈၼႆႈ ႁဵတ်းၾဵတ်ႉပုၵ်ႉဢွၵ်ႇမႃး ၸိူင်ႉၼၼ်ၸိူင်ႉၼႆ ဢမ်ႇၸႂ်ႈၼေႃႈ။ သတိယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းမႄႈသၢႆ တႃႈၶီႈလဵၵ်းၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၵူၺ်းၶႃႈ။ တီႈႁိူၼ်း မႄႈပႃႈဢူႉရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ၊ ၸၼ်တဵင်ႇ ၽႃႈမၼ်းၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ၊ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး။ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း၊ ဝၢႆႇၼႃႈၵႂႃႇၵဵင်းသႅၼ် တေယူႇၽၢႆႇၶႂႃမိုဝ်း၊ ဝၢႆႇၼႃႈမႃးတၢင်းမႄႈၸၼ် တေယူႇၽၢႆႇသၢႆႉမိုဝ်း ၽၢႆႇလဵဝ်ၵၼ်တင်းၼွင်ၼမ်ႉ ၸပ်းတၢင်းလူင်မႄႈၸၼ်ၵဵင်းသႅၼ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၼေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းႁၢႆးဢေႃႈၼေႃႈ တၢင်းပၢၵ်ႇၵေႃႇလမ် ပၢၵ်ႇၵေႃႇတႆးယႂ်ႇ ၵႂႃႇတၢင်းတူၵ်းဝဵင်းၵဵင်းႁၢႆးဢိတ်းၼိုင်ႈၶႃႈ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ ယဝ်ႉ တၢင်းႁိမ်းႁွမ်းဢိူင်ႇဝဵင်းၶျႆး ၽႂ်ဢမ်ႇၶႂ်ႈၶဝ်ႈၵႂႃႇၼႂ်းဝဵင်း ၵူၼ်းဢိပ်းၵူၼ်းၵိုၼ်းၼႃႇ ၵႂႃႇထိုင်မႃးထိုင်ၸႃႉၸိူဝ်းၼႆႉၼေႃႈ။ ႁႂ်ႈၵႂႃႇတီႈဢိူင်ႇဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းသွႆး 3 ၼၼ်ႉၶႃႈ။ ဢီႈမွၵ်ႈ 50 ယၢင်ႈ ၶဝ်ႈၵႂႃႇၼႂ်းသွႆး 3 ယဝ်ႉၼႆၵေႃႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း။ ပေႃးဢွၵ်ႇမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်။ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းၽၢင်ၼေႃႈ ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းပၢင်ပေႃႇ ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉၼႃးၵွင်းမူး ၸႃႉၸိူဝ်းၼႆႉ ပီႈၼွင်ႉမၢၵ်ႇၵႃးယွၼ်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉမိူင်းပၢႆး ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း လမ်းပၢင် မိူင်းၵွၵ်ႇ ပီမႃႉၶၢမ်ႇ မီးပီႁၢင်ႈလၢႆလၢႆဢေႃႈ။ ပီမႃႉၶၢမ်ႇ ၼႂ်းပီသႃႇသၼႃႇ 2566 ဝႃႇၼႆႉ ပီၵေႃးၸႃႇ 1385 ၶုၼႆႉ မီးပီၵႆႇၶႃႈ ပီပၢင်တၢႆးၶႃႈ ပီၼူၶႃႈ ပီမႃႉၶႃႈ။ ယဝ်ႉ လုၵ်ႈဝၼ်းဢင်ႇၵႃႇ ၼုမ်ႇႁႂ်ႈၸၢႆးယိင်းၼၢင်းပၢတ်ႈ ဢႃႇယုဝႃႇသၵ်ႉ တိုၵ်ႉလႆႈ 24 25 ဢမ်ႇၼၼ် ၸိူဝ်းၸႃႉ 3 ဝၼ်းလီ 4 ဝၼ်းၶႆႈ 3 ဝၼ်းလီ 4 ဝၼ်းႁၢႆႉ ၶၢႆႉၵႂႃႇတီႈလႂ်ၵေႃႈ ပေႃးဢမ်ႇယူႇလီမၢၵ်ႈမီးမိူၼ်ၼင်ႇပိူၼ်ႈ ယူႇတီႈႁိူၼ်း ယူႇဢမ်ႇလီ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီ တၢင်းလိူတ်ႇတၢင်းမႆႈ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ယေႃးၵႃႇဝူတ်ႈၵၢမ်ႇၼႃႇ တီႈႁဝ်းလႆႈၽိတ်းလႆႈပိူင်ႈ လႆႈႁိူင်ႈလႆႈၵိူင်း လႆႈမိူၵ်ႈလႆႈလိူင်ႈမႃး မိူဝ်ႈႁဝ်းၵေႃႉလဵၵ်ႉ ႁဝ်းပဵၼ်ၵူၼ်းမိူၵ်ႈၵူၼ်းလိူင်ႈ ပေႃႉပေႃႉႁႅမ်ႁႅမ်ငႅၼ်းငႅၼ်းဝႃႈ ပဵၼ်ၵူၼ်းယိပ်းၵွင်ႈယိပ်းၵၢင်ႇဝႃႈ ယိပ်းၵုင်ႇၵွၼ်ႈဝႃႈ ၵုင်ႇၵွၼ်ႈပိုတ်ႇဢၼ်ၼၼ်ႉ ပိုတ်ႇဢၼ်ၼႆႉဝႃႈ ပိုတ်ႇငဝ်ႈမႆႉၺွင်ႈဝႃႈ ပိုတ်ႇၸဝ်ႈဝၢၼ်ႈၸဝ်ႈမိူင်း ပိုတ်ႇၵၢၼ်ပိုတ်ႇၵျွင်းဝႃႈ ပိုတ်ႇၼူၵ်ႉၵႃၶူဝ် ၼူၵ်ႉၵႃၵႄႇဝႃႈ တီႈပိူၼ်ႈလူလွမ်လုမ်းလႃးၵၢၼ်ၵျွင်း ၸိူဝ်းၼႆႉပဵၼ်ဝူတ်ႈပဵၼ်ၵၢမ်ႇတင်းသဵင်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈႁဝ်းႁဵတ်းမႃးႁႃလႆႈ ဢယွႆႇႁဝ်းပူၼ်ႉ 25 ၶိုၼ်ႈပႃႈၼိူဝ်ၼႆႉ မႃးမီးႁိူၼ်းမီးယေးဝႃႈ မီးၽူဝ်မီးမေးဝႃႈ မီးလုၵ်ႈမီးလၢင်းဝႃႈ ပဵၼ်ဢၼ်ယၢပ်ႇၵိၼ်းၼႃႇၼေႃႈ။ ၵူၼ်းၵူၼ်းၶိုၼ်းၶိုၼ်း ဢမ်ႇၸိၼ်ႇဢမ်ႇသႃႇ ဢႃႇၼႃႇဢီႈသင်ၵေႃႈ ဢမ်ႇမီး ဢမ်ႇထွၵ်ႈဢီႈသင်ပၼ်သေမဵဝ်း ၽွၼ်းလီၵုသူဝ်ႇ ဢမ်ႇလႆႈႁဵတ်းသေပွၵ်ႈ ယူႇတီႈႁိူၼ်း ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၵႂႃႇႁႃႁူင်းယႃသေယုင်ႈ ၸႂ်ႉၶိူင်ႈၸၢၵ်ႈ လီတၢၼ်ႇလႂ် ၶိုတ်းၵၢပ်ႈတၢၼ်ႇလႂ် ၸႅတ်ႈၸေးၼင်ႇႁိုဝ်ၵေႃႈ ဢမ်ႇၺႃးဝႃႈပဵၼ်ယေႃးၵႃႇဢီႈသင်။ ယႃႈလီထူၼ်ႈၵႂႃႇၸွမ်းယႃ ႁူင်းယႃလီထူၼ်ႈၵႂႃႇၸွမ်းႁႃ သြႃႇဝုၼ်ႇသြႃႇမႃႉလီတၢၼ်ႇလႂ်ၵႂႃႇၸွမ်းၶႆႈ ဢႃးလူဝ်း ဢမ်ႇမီးတၢင်းၶျေႃႉယွမ်းသေပွၵ်ႈ။ ပေႃးၸိူင်ႉၼင်ႇၼၼ် ပိူၼ်ႈႁွင်ႉဝႃႈပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ ပိူၼ်ႈထိုင်လႄႉၵၼ်ၽိတ်းပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈပႅတ်ႈၵၼ် ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈ။ ပၢႆပေႃးမွင်ၵေႃႉၼႆႉ ၵၼ်တေႃႇတေႃႇၶႃႈ မိူၼ်ၼင်ႇသွင်သၢမ်လိူၼ်ပူၼ်ႉမႃး လႆႈမေးပၼ် မွင်ၵေႃႉၵႂႃႇလႆႈမေး ၸိူဝ်းၸႃႉပိူၼ်ႈပဵၼ်တၢင်းၶမ်းမႄး ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇလႆႈမေးပိူၼ်ႈ ၵဝ်းပိူၼ်ႈ ၵဝ်းပိူၼ်ႈႁႂ်ႈလူႉသုမ်းမၢၵ်ႇႁူဝ်ၸႂ်သေလႄႈ ၵမ်းလိုၼ်းသုတ်း မဝ်ပိူၼ်ႈ ဝၢၼ်ႈမိူင်းပိူၼ်ႈ ပိူၼ်ႈမီးဢတၢတ်ႈၶွင်ပိူၼ်ႈ ပိူၼ်ႈၵေႃႈပွႆႇသႂ်ႇၶိုၼ်း ၵမ်းလိုၼ်းသုတ်းမႃးၵေႃႈ လႆႈမူၼ်ႉမေးပၼ် ၸွင်ႇၵွႆႈလီၶိုၼ်း။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ၵိလေႇသႃႇတၼ်ႇႁႃႇႁဝ်းၼၼ်ႉလူး ဢဵၼ်ဢၢၼ်းႁႂ်ႈပၢၼ်သၢဝ်ပိူၼ်ႈလူႉ ၵွပ်ႈပိူဝ်ႈႁဝ်းသေလႄႈ ႁဵတ်းႁၢင်ႈပိူၼ်ႈ ပိူၼ်ႈၵေႃႈဢမ်ႇၵိၼ်ဢၢပ်ႇႁၢၼ်ၸႂ် ပိူၼ်ႈၵေႃႈမီးသြႃႇမီးတေႇဝတႃႇၶွင်ပိူၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ဢမ်ႇပႆႇပွင်ႇၸႅင်ႈလႅင်းလီ မိူဝ်ႈလဵဝ် ၵိလေႇၶႄႇၶႆႇမူၼ်ႉမေးပၼ်ယဝ်ႉ ၶႂၢင်ႉၽႃႈပၼ်တင်းသွင်ၽႃႈသွင်ၽၢႆႇ ဝၢႆႇၼႃႈၵူမ်ႈၵွမ်ႈၼွမ်းဝႆႈ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ ၵေႃႈပဵၼ်ဢၼ်ၶျေႃႉယွမ်းလီၶိုၼ်ႈ။ ၶႃႈႁဝ်းၵေႃႈၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းပိူၼ်ႈထိုင်လႄႉၵၼ်ၽိတ်းပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ၽႂ်မီးၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်ႇ ပူႇၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆၽူၼ်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ။ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေးထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ဢႃးၵူဝ်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉပဵၼ်လုၵ်ႈဝၼ်းၵျႃႇသပတေး ဝၼ်းၽတ်း တေသိုဝ်ႉလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ဝၼ်းၵျႃႇသပတေး ဝၼ်းၽတ်း ထူင်ပႅၵ်ႉတိုၵ်းပႅၵ်ႉ ၼႂ်းထူင်ၼႂ်းထွင် ၼင်ႇႁိုဝ်တေပွင်ႁွမ်သိမ်း ပိတ်ႉၸေးငိုၼ်းၶမ်း ၼမ်လိူင်ႇလႆႈ။ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ် ငိူင်ႉဝႄႈ သီလမ် သီၵမ်ထဝ်ႈ သီသွမ်ႇထဝ်ႈ ပေႃးဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်ၸႂ်ႉသုင်းသွင်ႇ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင် တေႁွမ်ပွင်ပိတ်ႉၸေးငိုၼ်းၶမ်း ၼမ်လိူင်ႇလႆႈ တေလႆႈတေႃႉပိတ်ႉၸေးငိုၼ်းၶမ်း ၶဝ်ႈႁိူၼ်းၶဝ်ႈယေးမႃးၼမ်လႆႈ လႄႇၵၼ်ၸႂ်ႉသီလႅင် သီပိူင်မၢၵ်ႇၸွၵ်ႇ ယဝ်ႉၵေႃႈသီၶမ်း။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ လႄႇၵၼ်ၸႂ်ႉသီၶၢဝ် သီၶဵဝ် ယဝ်ႉၵေႃႈသီမူၼ်ႇထဝ်ႈမူၼ်ႇၼုမ်ႇ။ ၵူၺ်းၼႃႇဝႃႈ ၼမ်ႉၵၢမ်ႇၵျူဝ်းၸတႃႇ ၵူၼ်းၵျႃႇသပတေး ဝၼ်းၽတ်းၼၼ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ သိုဝ်ႉၶေးၵၼ်ၵေႃႈ လႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ လႄႇၵၼ်ငိူင်ႉဝႄႈ ဝၼ်းတၼင်းလႃႇ ဝၼ်းၸၼ် ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ တႃႇသိုဝ်ႉလူတ်ႉလႃးၵႃးၶီႇလႆႈၵေႃႈ ၵိုတ်းဝၼ်းမိူဝ်ႈၽုၵ်ႈဝၼ်းလဵဝ်ၵူၺ်းၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 8 ၼေႃႈ ပီႈၼွင်ႉႁဝ်းၶႃႈ။ ဢင်းၵၢၼ်း တီႈ 12 ပႅၵ်ႉသမ်ႉဝႃႈပဵၼ်ဝၼ်းထုၼ်း ၵူၺ်းၼႃႇဝႃႈ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ယႃႇပေလႆႈႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပေႃးတေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုမ်မိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၶႃႈဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၸၢင်ႉၽိူၵ်ႇၼေႃႈ မိူဝ်ႈၽုၵ်ႈတေၵႂႃႇၵျွင်း ယဝ်ႉၵေႃႈ ၵႂႃႇပွင်ၵၢၼ်လီၵွင်းမူးၵုသူဝ်ႇ သိမ်းဝႆႉၵဵဝ်ႇလူၺ်ႈလွင်ႈၵၢၼ်လီၵွင်းမူးၵုသူဝ်ႇ သၢင်ႈဝႆႉၵၢၼ်လီၵွင်းမူးၵုသူဝ်ႇ တေၵႂႃႇတီႈဝတ်ႉၽြႃးသိင်ၶႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ဝၼ်းသိၼ်ဝၼ်းၽြႃး ပႅၵ်ႉသမ်ႉဝႃႈ ႁဝ်းလႆႈပဵၼ်လုၵ်ႈၵိၼ်ၸၢင်ႈႁႅင်းၵၢၼ်ယၢၼ်မိူင်း ၵူၺ်းၼႃႇဝႃႈ ၽွၼ်းလီၵုသူဝ်ႇ ဢမ်ႇၽႃႇဢမ်ႇဝၢင်း ၵဵဝ်ႇၸႃး ဢိတ်းဢိတ်းဢွၼ်ႇဢွၼ်ႇ ဝၼ်းသိၼ်ဝၼ်းၽြႃး လႆႈၵႂႃႇၼႃႇလီလဵဝ် ပိူၼ်ႈၵေႃႈၵိၼ်ဢၢပ်ႇႁၢၼ်ႉၸႂ် ဢၼုမေႃးတၼႃႇ ပၢႆပေႃးတေၵႂႃႇ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႈၵူဝ်းၵႆႇတႆႈပႅတ်ႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးဝၼ်းသိၼ်ဝၼ်းၽြႃး ပိူၼ်ႈၵိၼ်တတ်းတတ်းလုတ်ႉၶႃႈ ယိူၼ်ႉၼိူဝ်ႉယိူၼ်ႉပႃ ဝႄႈတင်းမိူၵ်ႈတင်းလိူင်ႇ ၵူႈသမ်ႇၵူႈလွင်ႈ ၽူဝ်ၼွၼ်းၼွၵ်ႈလုၵ်ႈ မေးၼွၼ်းၼႂ်းလုၵ်ႈ လူဝ်ႇလူဝ်ႇ ၵျၢင်ႉၵမ်လီ တဵမ်မိူဝ်ႈဢႃႇယုတိုၵ်ႉလဵၵ်ႉ ၶႅမ်ႉလီၼႃႇၶႃႈ ဢၼုမေႃးတၼႃႇ သႃႇထုၸွမ်း။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ၶိုင်ပွင်ပၼ်ၸေးၸုင်ႇယဝ်ႉၼေႃႈ။ ယဝ်ႉၵေႃႈ ပေႃးတေၵႂႃႇၼွၵ်ႈဝဵင်း ၵႂႃႇတီႈဝဵင်းၵုမ်ၵၢမ်ၶႃႈ မႄႈလဵင်ႉႁၢင်လူင် ပေႃႈလဵင်ႉလွႆၶမ်းၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈ ၽႂ်ၸပ်းတဵၼ်းတႆႈလႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ၵႂႃႇတႆႈတီႈၵၢၼ်တီႈၵျွင်းၵေႃႈလႆႈ တႆႈတီႈၼႃႈၵွင်းမူးၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵဝ်ႈလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃးၸွမ်းၵၼ် မိူဝ်ႈၽုၵ်ႈၶႃႈ။ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸၢင်ႈၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆး ပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်းၼႆလႄႈ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း၊ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ်လႄႈ တေၼႃႈႁိူၼ်း။ ပဵၼ်ဝၼ်းသိၼ်ဝၼ်းၽြႃး ၼႂ်းဝႃႇပႃး ၶိူဝ်းတႆးႁဝ်း ပိူၼ်ႈဢမ်ႇလီႁဵတ်းလႃးလႃးၼေႃႈ။ ပဵၼ်ဝၼ်းၽီၵိၼ်ပဵတ်းဢေႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပၢႆဢမ်ႇပေႃး။ ပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈၼၼ်ႉ ယႃႇပေႁဵတ်းလႃးလႃး မၼ်းတေပဵၼ်တၢင်းၶီႁဝ်းၼေႃႈ။ လွင်ႈတေၼႃႈႁိူၼ်းတႃယေး မၼ်းၵႅၼ်ႇၵၼ် ယိူၼ်ႉၶႃႈ ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈ ၶႅမ်ႉလီၼႃႇၶႃႈ။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈသွင်။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇ ၽေးၶဵၼ်ယႃႉတဝ်ႈၵဝ်ႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ ႁူၵ်းႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ တေဝီႇယၢမ်း။ ယၢမ်းပဵၼ်မင်ႇၵလႃႇတႃႇ ယွၼ်းတၢင်းၸွႆႈထႅမ် မဵတ်ႉတႃႇဢေးလူ တေႃႇသြႃႇသမႃး ၽူႈၶႅၼ်ႇ ၽူႈလူင်ႉလႅၼ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် ပေႃႈလဵင်ႉမႄႈလဵင်ႉၼေႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၵိုၵ်းၼိူဝ်ႉၵိုၵ်းတူဝ် ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူၼၼ်ႉၼႃႇ။ ၼႂ်းမိူင်းၶူင်းၵၢင်ၵမ်ႇၽႃႇႁဝ်း လႆႈၼပ်ႉယမ်ၵူဝ်းၵွႆႇ ၵိုၵ်းၼိူဝ်ႉၵိုၵ်းတူဝ် ၵေႃႈပဵၼ်ပုၼ်ႈၽွၼ်းလီတေႃႇႁဝ်း။ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမဵတ်ႉတႃႇဢေးလူတေႃႇႁဝ်းၼေႃႈ။ ယုၵ်ႉ ၶိတ်ႉတူၵ်းသႂ်ႇၼၢင်းပၢတ်ႈႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ဢဝ်ၶူဝ်းၵုၼ်ႇၶပ်ႉမႂ်ႇ ၶႅမ်ႉလီၼႃႇၼေႃႈ။ ဢဝ်သုတ်ႉဢဝ်ၶၢႆႉၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လူဝ်ႇလူဝ်ႇ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် တႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉ တိၼ်ၼိပ်ႉမိုဝ်းၵေႃႈလႆႈလီၶႃႈ။ တႃႇတီႈတေတေႃႉပီႈၸေး ၶဝ်ႈႁိူၼ်းၶဝ်ႈယေးၵၼ် မိူဝ်ႈၽုၵ်ႈၶႃႈၼေႃႈ။ 10 မူင်းၶႂၢႆးၵၢင်ၼႂ် တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼၢႆႇ ၵၢၼ်ၵိၼ်ၶဝ်ႈဝၼ်း ပဵၼ်ၽွင်းယၢမ်း ၸဝ်ႈယႃႇဝီႇထေႇႁႃႇရၢတ်ႈ လႆႈၼၢင်းဢုတုမ်ၽွၼ်း ပဵၼ်မႁေႇသီႇ ပဵၼ်မေးလီမေးလဝ်း ဢလူဝ်ႇ ၶိင်ႇၼၼ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ ၼႂ်းလေႃးၵၵမ်ႇၽႃႇၶွင်ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းတႆးပွတ်းၸၢၼ်းၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းငၢႆး ၼမ်ႉၸၢင် မွၵ်ႇမႆႇ ပႃးၵၼ်မႃးယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး မႃးလႄႇၼမ်ႉတဵင်း မႃးၶီႇႁိူဝ်းၼမ်ႉတဵင်း မႃးပုၵ်ႉၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ၶၢဝ်းၼႆႉ မႃးပေႃႉထၢတ်ႈပုင်ႇၵိုၵ်း တင်းသူၼ်ငႃးသူၼ်ဢွႆႈ ၶႅမ်ႉၼႃႇ လၢင်းၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ယိင်းၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃး တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ။ ဢၼ်ၼႆႉ တၢင်းမိူင်းတႆး ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ၶႅၼ်းတေႃႈ ၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆး ပုၵ်ႉၸေႃႇၶွင်တႄႉတႄႉမႃး တႆႈဢၵျူဝ်းၼမ်တွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃး ၵျွတ်ႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်တွၼ်း တၢင်းႁဵတ်းတၢင်းသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း လႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇသေလႄႈ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃႉ သြႃႇမျႃႉ။ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။